မႂ်ႇသုင်ၶႃႈ ၸူမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လႄႈ လႅဝ်းၶဝ်တင်းသဵင်ႈ။ မိူဝ်ႈၼႆႉ လိူၼ် 4 မႂ်ႇ 14 ၶမ်ႈ ပီတႆး 2112 ၼီႈ ပီၶရိတ်ႉ 2018 လိူၼ်ၾႅပ်ႇဝႃႇရီႇ ဝၼ်းထီႉ 28 ၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီးတင်းၶၢဝ်ႇ ၽူႈမီးၼမ်ႉၸႂ်ၶဝ် ၸွႆႈထႅမ်ၶဝ်ႈၼမ်ႉတၢင်းၵိၼ် လႄႈ ငိုၼ်းတွင်း ပုၼ်ႈတႃႇၵေႃႉသိုၵ်းၵေႃႉႁၢၼ် RCSS/SSA ဢိၵ်ႇပႃးတင်းၶၢဝ်ႇ ပျီႇတူႉၸိတ်ႉ ပဢူဝ်း ယိုဝ်းၵွင်ႈလွၵ်ႇငိုတ်ႈၵူၼ်းမိူင်းၼႆသေ တေမႃးလူဢၢၼ်ႇၼႄပီႈၼွင်ႉႁဝ်းၶဝ်ၵႂႃႇယူႇၼႆၶႃႈ။ ပီႈၼွင်ႉထုင်ႉမၢဝ်း လႄႈ ႁႅင်းၵၢၼ်ယၢၼ်မိူင်း ၼႂ်းမိူင်းၶႄႇ လႆႈၸွႆႈထႅမ်ၶဝ်ႈၼမ်ႉတၢင်းၵိၼ် ဢိၵ်ႇပႃးငိုၼ်းတွင်း တႃႇၵေႃႉသိုၵ်းၵေႃႉႁၢၼ် RCSS/SSA။ မိူဝ်ႈဝၼ်းထီႉ 27 လိူၼ်ၾႅပ်ႇဝႃႇရီႇ ပီ 2018 ယၢမ်းၵၢင်ၼႂ် 8 မူင်းၼႆႉ ၽူႈမီးၼမ်ႉၸႂ် ၽၢႆႇႁဵတ်းၵၢၼ်ၵေႃႇသၢင်ႈ ဢၼ်ယူႇၼႂ်းဝၢၼ်ႈသေႇၶုၼ်ႇ ထုင်ႉမၢဝ်း ဢိူင်ႇႁၢတ်ႇႁိၼ် ၸႄႈဝဵင်းၼမ်ႉၶမ်းၼၼ်ႉ လႆႈၸွႆႈထႅမ်ၶူဝ်းၶွင်ၵိၼ်ယႅမ်ႉ မႅၼ်ႈသၢင်ႉငိုၼ်း 600,000 ပျႃး တႃႇသၢႆသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဢၼ်တူင်ႉၼိုင်ယူႇၼႂ်းၼႃႈတီႈသီႇပေႃႉ လႄႈ ၵျွၵ်ႉမႄး မိူင်းတႆးပွတ်းႁွင်ႇ ဝႃႈၼင်ႇၼႆ။ မိူဝ်ႈဝၼ်းထီႉ 26 လိူၼ်ၾႅပ်ႇဝႃႇရီႇ ပီ 2018 ၼႆႉၵေႃႈ ၸုမ်းပီႈၼွင်ႉတႆး ႁႅင်းၵၢၼ်ယၢၼ်မိူင်း ၼႂ်းၸိုင်ႈမိူင်းၶႄႇၵေႃႈ လႆႈၸွႆႈထႅမ် ငိုၼ်းၵႃႈၽၵ်း တႃႇၵေႃႉသိုၵ်းၵေႃႉႁၢၼ် သၢႆသိုၵ်း 3 ဢွင်ႇပေႉသိုၵ်း 2 ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA တူဝ်ငိုၼ်းမၢၼ်ႈ 315,000 ပျႃး။ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႆႈမီးဝႂ်ယုၵ်ႉယွင်ႈပၼ် ၽူႈမီးၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ၶဝ်သေ မီးၶေႃႈၵႂၢမ်းယိၼ်းၸူမ်း တႅၼ်းတၢင်ၵေႃႉသိုၵ်းၵေႃႉႁၢၼ် ဢၼ်မီးၼႂ်းၼႃႈတီႈတင်းသဵင်ႈယူႇ ဝႃႈၼင်ႇၼႆၶႃႈဢေႃႈ။ ပျီႇတူႉၸိတ်ႉပဢူဝ်း PNO ႁူၵ်းၵေႃႉ ယိုဝ်းၵွင်ႈၼႂ်းဝၢၼ်ႈသူၼ် လႄႈ ၼႂ်းႁိူၼ်းၵူၼ်းဝၢၼ်ႈၵုၼ်းၵျွင်း ၸႄႈဝဵင်းႁူဝ်ပူင်း ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ဝႃႈၼႆ။ မိူဝ်ႈဝၼ်းထီႉ 23 လိူၼ် 2 ပီ 2018 ယၢမ်းၵၢင်ၶမ်ႈ 8 မူင်း 15 မိၼိတ်ႉၼၼ်ႉ ၸုမ်းသိုၵ်းပျီႇတူႉၸိတ်ႉႁူၵ်းၵေႃႉ ၽူႈဢွၼ်ႁူဝ်ၸိုဝ်ႈႁွင်ႉ သေႃႇပၢႆႇ ၶဝ်ႈၵႂႃႇၼႂ်းဝၢၼ်ႈၵုၼ်းၵျွင်း ဢိူင်ႇလၢႆးသၢၵ်ႇ ၸႄႈဝဵင်းႁူဝ်ပူင်း ၸႄႈတွၼ်ႈတူၼ်ႈတီးသေ ယိုဝ်းၵွင်ႈသႂ်ႇသွင်ၵမ်း တီႈၼႂ်းႁိူၼ်းလုင်းထီး ပႃႇလမ် ဢၼ်မီးႁိမ်းၽၢႆႇၸၢၼ်းၵျွင်းမုၼ်ၸဝ်ႈ ဝၢၼ်ႈၵုၼ်းၵျွင်း ႁဵတ်းႁႂ်ႈၵူၼ်းဝၢၼ်ႈတင်းဝၢၼ်ႈ တူၵ်းၸႂ်တိုၼ်ႇ ဝႃႈၼင်ႇၼႆ။ လိူဝ်သေၼၼ်ႉဢမ်ႇၵႃး ပျီႇတူႉၸိတ်ႉပဢူဝ်းၼႆႉ ဢဝ်သူၼ်ႈၵွင်ႈပေႃႉသႂ်ႇၸဝ်ႈႁိူၼ်းလုင်းထီး ပႃႇလမ်သေ ဢဝ်တိၼ်ပိတ်ႉသႂ်ႇပႃႇလမ်သၢမ်ၵမ်း။ ၼွၵ်ႈသေၼၼ်ႉ လုၵ်ႈၶူၺ်လုင်းထီး ၸိုဝ်ႈႁွင်ႉၸၢႆးမွင်ႇ ဢိၵ်ႇပႃးတင်းၶႅၵ်ႇၸဝ်ႈႁိူၼ်းသွင်ၵေႃႉ ၸိုဝ်ႈႁွင်ႉၸၢႆးဝဵဝ်ႇ လႄႈ ၸၢႆးၼႅတ်ႉၼၼ်ႉၵေႃႈ ထုၵ်ႇၸုမ်းသိုၵ်းပျီႇတူႉၸိတ်ႉ ဢဝ်သူၼ်ႈၵွင်ႈပေႃႉထုပ်ႉမိူၼ်ၵၼ်လႄႈ လႆႈမၢတ်ႇၸဵပ်း ဝႃႈၼင်ႇၼႆ။ ၵဵဝ်ႇၵပ်းလွင်ႈၼႆႉသေ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ၸုမ်းသိုၵ်းပျီႇတူႉၸိတ်ႉပဢူဝ်းၼႆႉ ဢဝ်ငိုၼ်း 1,300,000 ပျႃးလႄႈ သၢႆၶေႃးၶမ်းသွင်သဵၼ်ႈ တီႈၼႂ်းႁိူၼ်းလုင်းထီး ပႃႇလမ်ၵႂႃႇ။ သၢႆၶေႃးၶမ်းၼိုင်ႈသဵၼ်ႈၼႆႉ တေမီးမွၵ်ႈ 1 ၵႅပ်ႈၶွႆးၸိူဝ်းၼႆႉ။ ၵူၺ်းၵႃႈ လုင်းႁဵင်ဝၢၼ်ႈၵုၼ်းၵျွင်း ၶိုၼ်းၵႂႃႇဢုပ်ႇဢူဝ်းငူပ်ႉငီႉၵၼ်တင်းသိုၵ်းပဢူဝ်းသေ ၶဝ်ၸင်ႇၵွႆႈမႃးပၼ်ၶိုၼ်း ၶူဝ်းငိုၼ်းၶမ်းၵူၼ်းဝၢၼ်ႈ ဝႃႈၼင်ႇၼႆ။ မိူဝ်ႈဝၼ်းထီႉ 26 လိူၼ် 2 ပီ 2018 ၼႆႉၵေႃႈ တႄႇဢဝ်ဝၢၼ်ႈပၢင်ၵွႆး ဢၼ်မီးၼႂ်းဢိူင်ႇမူၺ်ႇတေႃႇ ၸႄႈဝဵင်းတူၼ်ႈတီး တေႃႇထိုင်ဝၢၼ်ႈၼမ်ႉၶႃလၢဝ်း ဢိူင်ႇမိူင်းပဵင်း ၸႄႈဝဵင်းႁူဝ်ပူင်း မိူင်းတႆးပွတ်းၸၢၼ်းၼႆႉ သိုၵ်းပဢူဝ်း PNO ၶဝ်ႈႁဵတ်းႁၢႆႉတေႃႇၵူၼ်းမိူင်း ႁၢဝ်ႈႁႅင်းမိူၼ်ၼင်ႇ ၵူၼ်းမိူင်းၵႂႃႇၵၢတ်ႇပၢင်ၵွႆးၵေႃႈ ဢမ်ႇလႆႈၵႂႃႇငၢႆႈလူမ်ၸႂ်။ သိုၵ်းပဢူဝ်း ၸွမ်းၶဝ်ႈယႃႉယုင်ႈၵဝ်း ၵူတ်ႇထတ်းၵူၼ်းမိူင်း ၵႂႃႇမႃးၸွမ်းသဵၼ်ႈတႃႈသၢႆတၢင်းသေ ၶူဝ်းၶွင်ဢၼ်မီးၼႂ်းထူင်ၼႂ်းထူင်ၵူၼ်းမိူင်းၵေႃႈ သိမ်းဢဝ်ၵႂႃႇၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႅဝ်းၶႃႈ ဝၼ်းမိူဝ်ႈၼႆႉ မီးၼင်ႇၼႆသေ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆးလွတ်ႈလႅဝ်းၶဝ်တင်းသဵင်ႈယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။